မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မုၼ်ၸၢင်းၸဝ်ႈပႃးၼိုင်ႈ ထုၵ်ႇၺႃးၽူႈလႂ်ၽႂ်ၵေႃႈဢမ်ႇႁူႉ မႃးႁဵတ်းတီႈ ထိုင်တီႈမၼ်းၸဝ်ႈၼႆႉ လႆႈလူႉလွၼ်ႇၵႂႃႇ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ မုၼ်ၸၢင်းၸဝ်ႈပႃးၼိုင်ႈ ဢႃႇယုမီး 60 ပၢႆယဝ်ႉၼေႃႈ လူႉလၢႆတီႈလုၵ်ႈဢွၼ်ႇၸၢႆး ၶၢဝ်းတၢင်းႁိုင်ပဵၼ် 4 လိူၼ် လိုၼ်းသုတ်းၵေႃႈဢမ်ႇလွတ်ႈၶႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်တႄႉၶႃႈၼႃႇ။ မုၼ်ၸၢင်းၸဝ်ႈပႃးၼိုင်ႈ ထုၵ်ႇၺႃးပိူၼ်ႈႁဵတ်းတီႈ ထိုင်တီႈပေႃးလူႉလွၼ်ႇ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ၼႆႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈလၢတ်ႈၼူတ်ႉ ၸႄႈတွၼ်ႈသူင်ၶလႃ လႆႈႁပ်ႉတိူင်ႇလၢတ်ႈဝႃႈ မီးသင်ႇၶၸဝ်ႈပႃးၼိုင်ႈ ထုၵ်ႇၺႃးပိူၼ်ႈႁဵတ်းတီႈ ထိုင်တီႈပေႃးလူႉလွၼ်ႇ တီႈၼႂ်းဝတ်ႉၵျွင်းၶႃႈၼေႃႈ မူႇတီႈ 6 ဢိူင်ႇရၼူတ်ႉ ၸႄႈဝဵင်းရၼူတ်ႉ ၸႄႈတွၼ်ႈသူင်ၶလႃ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈၵပ်းသၢၼ်တင်းၾၢႆႇၸွႆႈထႅမ်ၽေး ၾၢႆႇမေႃယႃၶဝ် လူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၸိုင် တီႈၵုတီႇႁွင်ႈလိုဝ်ႈၼၼ်ႉၶႃႈၼႃႇ ႁူပ်ႉထူပ်းႁၼ်ၶၢပ်ႈတူဝ် ၽြႃးၶူးသမူၼၼ်ႇ ဢႃႇယုမီး 56 ပီၶႃႈ။ မၼ်းၸဝ်ႈၼႆႉမီးတမ်ၼႅင်ႇတၼ်းႁဵင်းပဵၼ်ၵႅမ်ၸဝ်ႈၵွၼ်းဝတ်ႉၶႃႈ။ လူႉလွၼ်ႇယူႇတီႈၼႂ်းႁွင်ႈလိုဝ်ႈၵုတီႇမၼ်းၸဝ်ႈၶႃႈၼေႃႈ။ ပေႃးယဝ်ႉၵေႃႈ မီးႁွႆးထုၵ်ႇၺႃးႁဵတ်းတီႈၶႃႈၼႃႇ ပဵၼ်လၢႆႁွႆး ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈထၢႆႇၵဵပ်းၶႅပ်းႁၢင်ႈ ၵဵပ်းသၢၵ်ႈသေႇလၵ်းထၢၼ်မၼ်းဝႆႉဝႃႈ သင်ဝႃႈႁဵတ်းၸိူင်ႉၼႆဢႃႇၶႃႈ။ ၵေႃႈၶႃႈလၢမ်းဝႃႈ ပိူင်ပဵၼ်ၼႆႉၶႃႈ လဵပ်ႈတေပဵၼ်ၽွင်းၵၢင်ၶိုၼ်းလိုၵ်ႉလိုၵ်ႉ ႁဵတ်းၸိူင်ႉၼႆဢေႃႈ။ ယွၼ်ႉဝႃႈ မိူဝ်ႈၵၢင်ၸဝ်ႉမိူဝ်ႈဝႃးၼႆႉ မွၵ်ႈ 8 ထိုင် 9 မူင်းၼႆႉ ဢၼ်ပဵၼ်တၵႃႇသတ်ႉထႃးၼေႃႈ ၵေႃႈလႆႈၵႂႃႇတီႈၵုတီႇႁေၵေႃႈ ၵႂႃႇႁွင်ႉမၼ်းၸဝ်ႈ ယွၼ်ႉၵွပ်ႈပိူဝ်ႈဢမ်ႇႁၼ်မၼ်းၸဝ်ႈၼႆႉ ဢွၵ်ႇမႃးဝႃႈ သင်ဝႃႈႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၽိူဝ်ႇဝႃႈၵႂႃႇတူၺ်းၼႆၵေႃႈ လႆႈႁူပ်ႉထူပ်းႁၼ်မၼ်းၸဝ်ႈၼႆႉ လူႉလွၼ်ႇၵႂႃႇ ႁဵတ်းၸိူင်ႉၼႆၼႃႇ။ လႆႈႁူပ်ႉထူပ်းႁၼ်ဝႃႈ မၼ်းမီးႁွႆး ဢၼ်မိူၼ်ၸိူင်ႉဝႃႈ ဢၼ်ႁဵတ်းတီႈၵၼ် သူႈၵၼ် တေႃႇသူႈၵၼ်ဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ၶူဝ်းၶွင်ၶိူင်ႈၸႂ်ႉၶူဝ်းတိုဝ်းၼႆႉ သမ်ႉပေႃးမၢၵ်ႇမီးမၢၵ်ႇမိူဝ်ႈ လူင်ဝႆႉၶႃႈ။ ၽတ်ႉလူမ်းဝႃႈ သင်ဝႃႈႁဵတ်းၸိူင်ႉၼႆၵေႃႈ လူမ်ႉ ၵွႆၵႂႃႇႁဵတ်းၼႆၼေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၵႂႃႇၸိူင်ႉၼႆတႄႉၵေႃႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶၢတ်ႈလၢမ်းဝႃႈ လဵပ်ႈတေပဵၼ်ၼမ်ႉမိုဝ်းၶွင်ၸုမ်းၵူၼ်းၼုမ်ႇ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ၵဵဝ်ႇၶွင်ႈတင်း ယႃႈမဝ်းၵမ်ၼႂ်းပိုၼ်ႉတီႈ လဵပ်ႈတေပဵၼ်မိူၼ်ၸိူင်ႉဝႃႈ ၶဝ်မႃးယွၼ်းငိုၼ်းတီႈမၼ်းၸဝ်ႈဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ပိူဝ်ႈတႃႇဢဝ်ၵႂႃႇၵိၼ်ၵႂႃႇႁၢင်ႈႁဵတ်းၼႆၼေႃႈ ဢမ်ႇၼၼ်ၵေႃႈ ၶဝ်မႃးပိူဝ်ႈတႃႇ ၶႂ်ႈမႃးဢဝ်ငိုၼ်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မုၼ်ၸၢင်းၸဝ်ႈပႃးၼႆႉတႄႉၵေႃႈ ဢမ်ႇယၢမ်ႈမီးပၼ်ႁႃပတိၶႃႇတီႈၽူႈလႂ်ၽႂ်မႃးႁဵတ်းၼႆဢေႃႈ။ မိူဝ်ႈလဵဝ်ပိူၼ်ႈတႄႉၵေႃႈ လၢမ်းဝႆႉၸိူင်ႉၼၼ်ၶႃႈၼႃႇ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းၵႂႃႇထႅင်ႈၵမ်းၼိုင်ႈဝႃႈၼႆဢေႃႈ။ ဢိင်ၼိူဝ်ပိူင်ပဵၼ်ၼႆႉသေၵေႃႈ လႆႈႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈတႄႉၵေႃႈ ႁူႉသိုၵ်းၵူဝ်ၵူဝ်ႁႄႁႄ ဢမ်ႇလွတ်ႈၽေးဝႃႈ သင်ဝႃႈၸိူင်ႉၼႆ ၼင်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶေႃႈမုၼ်းတွၼ်ႈၼႆႉ ၶႂ်ႈလႆႈပဵၼ်မႃးတီႈ ႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉ ႁဵတ်းၸိူင်ႉၼႆဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈတႄႉၵေႃႈ ႁၼ်ထိုင်ဝႃႈ မၼ်းလႆႈတွၼ်ႈသွၼ်ၶႃႈၼေႃႈ လီဢဝ်ပဵၼ်တွၼ်ႈသွၼ် လီဢဝ်ၾၢင်ႉၼႆၶႃႈၼႃႇ။ ဢမ်ႇဝႃႈတေပဵၼ်ၵူၼ်းႁိူၼ်းၵေႃႈလႄႈသင် မုၼ်ၸၢင်းၸဝ်ႈၵေႃႈလႄႈသင်ၶႃႈၼေႃႈ ပေႃးဝႃႈ ယူႇဝႆႉတီႈၼႂ်းၵူႈတီႈ ယူႇဝႆႉတီႈလႂ်သေဢမ်ႇဝႃႈၶႃႈၼႃႇ ပေႃးဝႃႈ မိူင်းတႄႇလပ်းသိင်ႇမႃးယဝ်ႉၼႆၵေႃႈ ၵိုင်ႇလီပိၵ်ႉၽၵ်းတူၵမ်းလဵဝ်ၼႆၶႃႈၼေႃႈ။ သင်ဝႃႈမီးၽူႈလႂ်ၽႂ်မႃးတွႆႇၽၵ်းတူမႃးႁၢင်ႈၼႆၵေႃႈ ပေႃးဝႃႈႁဝ်းၶႃႈဢမ်ႇမၼ်ႈၸႂ်တႄႉတႄႉၼႆၵေႃႈ ယႃႇပေပိုတ်ႇပၼ်ၼႆၶႃႈၼႃႇ။ ပေႃးဝႃႈပဵၼ်ပိုၼ်ႉတီႈဢၼ်မီးၵူၼ်းၵဵဝ်ႇၶွင်ႈယႃႈမဝ်းၵမ်ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼမ်ၼႆၵေႃႈ ယိင်ႈၶႅၼ်းလီၾၢင်ႉယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈမီးမုၼ်ၸၢင်းၸဝ်ႈပႃးၼိုင်ႈ ဢႃႇယုလႆႈ 65 ပီ လူႉလၢႆၵၼ်ႉၸၢၼ်တီႈလုၵ်ႈဢွၼ်ႇၸၢႆး ဢႃႇယု 12 ၶူပ်ႇ ႁိုင်ၶၢဝ်းတၢင်း 4 လိူၼ်ၼႆဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပဝီႇၼႃႇၼႆႉၼေႃႈ ၶုၼ်ပဝီႇၼႃႇ ပဵၼ်ၾၢႆႇၸွႆႈထႅမ်ၼၢင်းယိင်းလႄႈလုၵ်ႈဢွၼ်ႇၶႃႈ လႄႈၵပ်းသၢၼ်ၵၼ်တင်း ၽူႈမီးပုၼ်ႈၽွၼ်းႁူင်းပလီ ၶူၵ်ႉၽူဝ်းထိၸႆးၼႆဢေႃႈ။ ပိူဝ်ႈတႃႇဢဝ်တၢင်းၽိတ်း ဢၼ်ပဵၼ်မုၼ်ၸၢင်းၸဝ်ႈ ၵေႃႉၵဝ်ႇၶႃႈၼေႃႈ ၶဝ်ႁွင်ႉဝႃႈ လူင်တႃၼႆႉၼေႃႈ ဢႃႇယုလႆႈ 65 ပီၶႃႈ ၼႂ်းတၢင်းၽိတ်းတီႈဝႃႈ လူႉလၢႆတီႈလုၵ်ႈဢွၼ်ႇၸၢႆး ဢႃႇယု 12 ပီ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ လုၵ်ႈဢွၼ်ႇၸၢႆးၼႆႉတႄႉၵေႃႈ ၵႂႃႇၸွႆႈၵၢၼ်ၸွႆႈငၢၼ်း တီႈဝတ်ႉတီႈ ၵျွင်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉ ထုၵ်ႇၺႃးမုၼ်ၸၢင်းၸဝ်ႈၼႆႉၶႃႈ ဢၼ်ၵၼ်ႉၸၼ် တီႈၵၼ်ႉၸၼ်ၶႃႈ ႁဵတ်းၸိူင်ႉၼႆ ႁိုင်မွၵ်ႈ 4 လိူၼ်ၸိူင်ႉၼႆလူးၵွၼ်ႇ။ ပေႃးယဝ်ႉၵေႃႈ မီးလွင်ႈထၢႆႇၶလိပ်ႉ ထၢႆႇၶႅပ်းႁၢင်ႈၸိူင်ႉၼႆ ဝႆႉလွၵ်ႇငိုတ်ႈၶႃႈ။ ၼိုင်ႈပွၵ်ႈလႂ်ၼႆႉၵေႃႈ တေပၼ်ငိုၼ်းလုၵ်ႈဢွၼ်ႇၼႆႉ 100 ဝၢတ်ႇ 100 ဝၢတ်ႇႁဵတ်းၼႆၼႃႇ။ ပေႃးယဝ်ႉၵေႃႈ လၢတ်ႈတီႈလုၵ်ႈဢွၼ်ႇဝႃႈ ယႃႇပေလၢတ်ႈၽူႈလႂ်ၽႂ်ၼႃႇ တေပၼ်ငိုၼ်းၸိူင်ႉၼၼ်ၸိူင်ႉၼႆ ႁဵတ်းၼႆဢေႃႈ။ ယဝ်ႉၵေႃႈ ယူႇယူႇၵေႃႈ ႁွင်ႉမႃးၼၼ်ႉၶႃႈၼႃႇၼေႃႈ။ ပေႃးမိူၼ်ၸိူင်ႉဝႃႈ ၶႂ်ႈလုၵ်ႈဢွၼ်ႇၼႆႉ မႃးယူႇၸွမ်း ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ တေႁွင်ႉမႃးထိုင်တီႈ လုၵ်ႈဢွၼ်ႇၼႆႉ ဢမ်ႇၶၢမ်ႇလႆႈယဝ်ႉၼႆသေလႄႈ ၵႂႃႇၵိူဝ်းၵုမ်ဢူၺ်းၵေႃႉ တီႈႁူင်းႁဵၼ်းၶႃႈ။ ယဝ်ႉၵေႃႈ ၵႂႃႇလၢတ်ႈတီႈၶူးဝႃႈသင်ဝႃႈ ႁဵတ်းၸိူင်ႉၼႆၼႆဢေႃႈ။ ၽိူဝ်ႇဝႃႈ ၶူးႁူႉလွင်ႈဢၼ်ၼႆႉယဝ်ႉၼႆၵေႃႈ လၢတ်ႈၼႄတီႈပေႃႈထဝ်ႈၶွင်လုၵ်ႈဢွၼ်ႇၶႃႈ။ သေၵေႃႈ ဢၼ်ပဵၼ်ပေႃႈထဝ်ႈၶွင်လုၵ်ႈဢွၼ်ႇၼႆႉၵေႃႈ လႆႈဢွၼ်ဢဝ်လၢၼ်ၼႆႉ ၶဝ်ႈၵႂႃႇတိူင်ႇလၢတ်ႈယွၼ်းတၢင်းၸွႆႈထႅမ် တီႈၶုၼ်ပဝီႇၼႃႇၼႆဢေႃႈ။ ပိူဝ်ႈတႃႇႁႂ်ႈၸွႆႈၶပ်းၶိုင်ပၼ်သေ ႁႂ်ႈမုၼ်ၸၢင်းၸဝ်ႈလူင်တႃပႃးၼႆႉၼႆႉၶႃႈ ႁႂ်ႈလႆႈၺႃးဢဝ်တၢင်းၽိတ်းၵႂႃႇ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶပ်းၶိုင်ၶႃႈၼေႃႈ။ လိုၼ်းသုတ်းၼႆႉၵေႃႈ လႆႈႁူပ်ႉထူပ်းႁၼ် မုၼ်ၸၢင်းၸဝ်ႈပႃးၼႆႉ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ မိူဝ်ႈၽွင်းတီႈလူင်တႃ မုၼ်ၸၢင်းၸဝ်ႈပႃးၼႆႉၶႃႈၼေႃႈ ႁူႉတူဝ်ဝႃႈ မၼ်းၸဝ်ႈၼႆႉ ႁဵတ်းၽိတ်းယဝ်ႉၼႆၵေႃႈ လႆႈထၢၵ်ႈလူင်းၵျွင်း ယဝ်ႉၵေႃႈ ၵႂႃႇၸႂ်ႉၽဝၸၢတ်ႈပၢၼ် ၼင်ႇၵူၼ်းယူဝ်းယူဝ်း ပၵတိၶႃႈ။ လႄႈ ၶၢဝ်းယၢမ်းသိုပ်ႇမႃး ပလိၵ်ႈၶဝ်ၼႆႉၵေႃႈ လႆႈႁွင်ႉတူဝ်မၼ်းၸဝ်ႈၼႆႉ မႃးႁႃႁေၵေႃႈ လၢတ်ႈၼႄဝႃႈ မၼ်းၸဝ်ႈၼႆႉ မီးတၢင်းၽိတ်း ၸိူင်ႉၼၼ်ၸိူင်ႉၼႆ ၸိူင်ႉၼႆၸိူင်ႉၼႆၼႃႇ ႁဵတ်းၼႆၼေႃႈ။ လႄႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ၼႆႉ တၢင်းၾၢႆႇၶုၼ်ပဝီႇၼႃႇၼႆႉၵေႃႈ လႆႈႁပ်ႉတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈၶူၵ်ႉၽူဝ်းထေးၶျႆး ဝႃႈ လႆႈသင်ႇၵၢၼ်ႁႂ်ႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ လႆႈၵႂႃႇဢဝ်တူဝ်လူင်တႃၼႆႉၶႃႈၼေႃႈ မုၼ်ၸၢင်းၸဝ်ႈၼႆႉ မႃးတွင်ႈမႃးထၢမ် ယဝ်ႉၵေႃႈ မႃးဢဝ်တၢင်းၽိတ်းၵႂႃႇယဝ်ႉၼႆၶႃႈ။ မုၼ်ၸၢင်းၸဝ်ႈပႃးၼႆႉတႄႉၵေႃႈ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈၵၼ်ႉၸၼ် လုၵ်ႈဢွၼ်ႇ ဢႃႇယုဢမ်ႇပူၼ်ႉ 13 ပီ ႁဵတ်းၼႆ။ ယဝ်ႉၵေႃႈ ဢၼ်ပဵၼ်မုၼ်ၸၢင်းၸဝ်ႈၵဝ်ႇၵေႃႉၼႆႉၵေႃႈ ႁပ်ႉပၢၵ်ႇမူတ်းၶႃႈ ဝႃႈမႅၼ်ႈတႄႉၶႃႈ လႆႈႁဵတ်းတႄႉၶႃႈဢေႃႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ မၼ်းၵေႃႈပဵၼ်လွင်ႈတီႈလီတူၵ်းဢူၵ်းတူၵ်းၸႂ်ၶႃႈၼေႃႈ ပီႈၼွင်ႉႁဝ်း။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈတေၵႆႉလႆႈငိၼ်း ၵူၼ်းတီႈဢၼ်ထုၵ်ႇၺႃးလူလၢႆၼႆႉ ပဵၼ်ၼၢင်းယိင်းၸိူင်ႉၼႆဢႃႈ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးၵေႃႈ လုၵ်ႈဢွၼ်ႇၸၢႆးၵေႃႈ ၺႃးလူလၢႆလႆႈမိူၼ်ၵၼ် ၸိူင်ႉၼႆၼေႃႈ။ မုၼ်ၸၢင်းၸဝ်ႈၵေႃႈ ဢႃႇယုၵေႃႈ ပေႃး 60 ပၢႆယဝ်ႉ ႁဵတ်းၼႆၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၼင်ႇႁိုဝ် ၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ် ႁင်းၽႂ်ႁင်းမၼ်းၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ တွၼ်ႈတႃႇၽူႈလႂ်ၽႂ် တီႈမီးလုၵ်ႈလၢၼ်ၼႆၼေႃႈ။ ပေႃးဝႃႈလုၵ်ႈလၢၼ်တူဝ်ၸဝ်ႈၵဝ်ႇၼႆႉ မီးၽၢင်ႁၢင်ႈ ငဝ်ငဝ်သဝ်းသဝ်း ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ ႁပ်ႉထွမ်ႇပၼ်သဵင်ၵၢင်ၸႂ်ၶဝ်ၼႆၶႃႈၼေႃႈ။ ပေႃႈမႄႈမၢင်ၵေႃႉၼႆႉၶႃႈၼႃႇ ၵေႃႈဢမ်ႇထၢင်ႇဝႃႈ မၼ်းတေမီးၸိူင်ႉၼႆၼႆ ဢမ်ႇၶႂ်ႈယုမ်ႇလုၵ်ႈၼႆၶႃႈၼေႃႈ။ ပေႃးပဵၼ်ၼၼ်ၼႆ ၵူဝ်မၼ်းတေတိူဝ်ႉၶိူၵ်ႈပၢႆႈၸႂ်လုၵ်ႈလၢင်းႁႅင်း ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ မၼ်းၵေႃႈ ဢမ်ႇၸႂ်ႈလႄႈဝႃႈ တေၸၢင်ႈပဵၼ်ၵူႈတီႈၵေႃႈၶႃႈၼေႃႈ။ မၼ်းၵေႃႈပဵၼ်မၢင်တီႈမၢင်ၸဝ်ႈမၢင်ၵေႃႉ ႁဵတ်းၸိူင်ႉၼႆၵူၺ်း။ ၵူၺ်းၼႃႇ ၼင်ႇႁိုဝ်ပီႈၼွင်ႉႁဝ်းၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉဝႃႈ ပိူင်ပဵၼ်ၸိူင်ႉၼႆၵေႃႈ မၼ်းမီးဢေႃႈၼႆႁေလႄႈၶႃႈ ၵေႃႈဢဝ်ၶိုၼ်းမႃး သိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။